ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 21 ယဝ်ႉၶႃႈ။ ၵ တၢင်ႇ ဝ ၽႅတ်ႈ ၼႆၶႃႈၼေႃႈ။ ၵ တၢင်ႇ ဝ ၽႅတ်ႈ သဵင်ဢွၵ်ႇမၼ်းတေဝႃႈႁိုဝ်ၼႆ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်လွႆးလွႆးၶႃႈ။ ၵ တၢင်ႇ ဝ ၽႅတ်ႈ ၵိဝ်၊ ၵ တၢင်ႇ ဝ ၽႅတ်ႈ ယၵ်း ၵိဝ်ႇ၊ ၵ တၢင်ႇ ဝ ၽႅတ်ႈ ယၵ်းၸမ်ႈ ၵိဝ်ႈ၊ ၵ တၢင်ႇ ဝ ၽႅတ်ႈ ၸမ်ႈၼႃႈ ၵိဝ်း၊ ၵ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၵိဝ်ႉ၊ ၵ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၵိဝ်ႊ။ ၵိဝ် ၵိဝ်ႇ ၵိဝ်ႈ ၵိဝ်း ၵိဝ်ႉ ၵိဝ်ႊ။ ၶ တၢင်ႇ ဝ ၽႅတ်ႈ ၶိဝ်၊ ၶ တၢင်ႇ ဝ ၽႅတ်ႈ ယၵ်း ၶိဝ်ႇ၊ ၶ တၢင်ႇ ဝ ၽႅတ်ႈ ယၵ်းၸမ်ႈ ၶိဝ်ႈ၊ ၶ တၢင်ႇ ဝ ၽႅတ်ႈ ၸမ်ႈၼႃႈ ၶိဝ်း၊ ၶ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၶိဝ်ႉ၊ ၶ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၶိဝ်ႊ။ ၶိဝ် ၶိဝ်ႇ ၶိဝ်ႈ ၶိဝ်း ၶိဝ်ႉ ၶိဝ်ႊ။ င တၢင်ႇ ဝ ၽႅတ်ႈ ငိဝ်၊ င တၢင်ႇ ဝ ၽႅတ်ႈ ယၵ်း ငိဝ်ႇ၊ င တၢင်ႇ ဝ ၽႅတ်ႈ ယၵ်းၸမ်ႈ ငိဝ်ႈ၊ င တၢင်ႇ ဝ ၽႅတ်ႈ ၸမ်ႈၼႃႈ ငိဝ်း၊ င တၢင်ႇ ဝ ၽႅတ်ႈ ၸမ်ႈတႂ်ႈ ငိဝ်ႉ၊ င တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ငိဝ်ႊ။ ငိဝ် ငိဝ်ႇ ငိဝ်ႈ ငိဝ်း ငိဝ်ႉ ငိဝ်ႊ။ ၸ တၢင်ႇ ဝ ၽႅတ်ႈ ၸိဝ်၊ ၸ တၢင်ႇ ဝ ၽႅတ်ႈ ယၵ်း ၸိဝ်ႇ၊ ၸ တၢင်ႇ ဝ ၽႅတ်ႈ ယၵ်းၸမ်ႈ ၸိဝ်ႈ၊ ၸ တၢင်ႇ ဝ ၽႅတ်ႈ ၸမ်ႈၼႃႈ ၸိဝ်း၊ ၸ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၸိဝ်ႉ၊ ၸ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၸိဝ်ႊ။ ၸိဝ် ၸိဝ်ႇ ၸိဝ်ႈ ၸိဝ်း ၸိဝ်ႉ ၸိဝ်ႊ။ သ တၢင်ႇ ဝ ၽႅတ်ႈ သိဝ်၊ သ တၢင်ႇ ဝ ၽႅတ်ႈ ယၵ်း သိဝ်ႇ၊ သ တၢင်ႇ ဝ ၽႅတ်ႈ ယၵ်းၸမ်ႈ သိဝ်ႈ၊ သ တၢင်ႇ ဝ ၽႅတ်ႈ ၸမ်ႈၼႃႈ သိဝ်း၊ သ တၢင်ႇ ဝ ၽႅတ်ႈ ၸမ်ႈတႂ်ႈ သိဝ်ႉ၊ သ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ သိဝ်ႊ။ သိဝ် သိဝ်ႇ သိဝ်ႈ သိဝ်း သိဝ်ႉ သိဝ်ႊ။ ၺ တၢင်ႇ ဝ ၽႅတ်ႈ ၺိဝ်၊ ၺ တၢင်ႇ ဝ ၽႅတ်ႈ ယၵ်း ၺိဝ်ႇ၊ ၺ တၢင်ႇ ဝ ၽႅတ်ႈ ယၵ်းၸမ်ႈ ၺိဝ်ႈ၊ ၺ တၢင်ႇ ဝ ၽႅတ်ႈ ၸမ်ႈၼႃႈ ၺိဝ်း၊ ၺ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၺိဝ်ႉ၊ ၺ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၺိဝ်ႊ။ ၺိဝ် ၺိဝ်ႇ ၺိဝ်ႈ ၺိဝ်း ၺိဝ်ႉ ၺိဝ်ႊ။ တ တၢင်ႇ ဝ ၽႅတ်ႈ တိဝ်၊ တ တၢင်ႇ ဝ ၽႅတ်ႈ ယၵ်း တိဝ်ႇ၊ တ တၢင်ႇ ဝ ၽႅတ်ႈ ယၵ်းၸမ်ႈ တိဝ်ႈ၊ တ တၢင်ႇ ဝ ၽႅတ်ႈ ၸမ်ႈၼႃႈ တိဝ်း၊ တ တၢင်ႇ ဝ ၽႅတ်ႈ ၸမ်ႈတႂ်ႈ တိဝ်ႉ၊ တ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ တိဝ်ႊ။ တိဝ် တိဝ်ႇ တိဝ်ႈ တိဝ်း တိဝ်ႉ တိဝ်ႊ။ ထ တၢင်ႇ ဝ ၽႅတ်ႈ ထိဝ်၊ ထ တၢင်ႇ ဝ ၽႅတ်ႈ ယၵ်း ထိဝ်ႇ၊ ထ တၢင်ႇ ဝ ၽႅတ်ႈ ယၵ်းၸမ်ႈ ထိဝ်ႈ၊ ထ တၢင်ႇ ဝ ၽႅတ်ႈ ၸမ်ႈၼႃႈ ထိဝ်း၊ ထ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ထိဝ်ႉ၊ ထ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ထိဝ်ႊ။ ထိဝ် ထိဝ်ႇ ထိဝ်ႈ ထိဝ်း ထိဝ်ႉ ထိဝ်ႊ။ ၼ တၢင်ႇ ဝ ၽႅတ်ႈ ၼိဝ်၊ ၼ တၢင်ႇ ဝ ၽႅတ်ႈ ယၵ်း ၼိဝ်ႇ၊ ၼ တၢင်ႇ ဝ ၽႅတ်ႈ ယၵ်းၸမ်ႈ ၼိဝ်ႈ၊ ၼ တၢင်ႇ ဝ ၽႅတ်ႈ ၸမ်ႈၼႃႈ ၼိဝ်း၊ ၼ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၼိဝ်ႉ၊ ၼ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၼိဝ်ႊ။ ၼိဝ် ၼိဝ်ႇ ၼိဝ်ႈ ၼိဝ်း ၼိဝ်ႉ ၼိဝ်ႊ။ ပ တၢင်ႇ ဝ ၽႅတ်ႈ ပိဝ်၊ ပ တၢင်ႇ ဝ ၽႅတ်ႈ ယၵ်း ပိဝ်ႇ၊ ပ တၢင်ႇ ဝ ၽႅတ်ႈ ယၵ်းၸမ်ႈ ပိဝ်ႈ၊ ပ တၢင်ႇ ဝ ၽႅတ်ႈ ၸမ်ႈၼႃႈ ပိဝ်း၊ ပ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ပိဝ်ႉ၊ ပ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ပိဝ်ႊ။ ပိဝ် ပိဝ်ႇ ပိဝ်ႈ ပိဝ်း ပိဝ်ႉ ပိဝ်ႊ။ ၽ တၢင်ႇ ဝ ၽႅတ်ႈ ၽိဝ်၊ ၽ တၢင်ႇ ဝ ၽႅတ်ႈ ယၵ်း ၽိဝ်ႇ၊ ၽ တၢင်ႇ ဝ ၽႅတ်ႈ ယၵ်းၸမ်ႈ ၽိဝ်ႈ၊ ၽ တၢင်ႇ ဝ ၽႅတ်ႈ ၸမ်ႈၼႃႈ ၽိဝ်း၊ ၽ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၽိဝ်ႉ၊ ၽ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၽိဝ်ႊ။ ၽိဝ် ၽိဝ်ႇ ၽိဝ်ႈ ၽိဝ်း ၽိဝ်ႉ ၽိဝ်ႊ။ မ တၢင်ႇ ဝ ၽႅတ်ႈ မိဝ်၊ မ တၢင်ႇ ဝ ၽႅတ်ႈ ယၵ်း မိဝ်ႇ၊ မ တၢင်ႇ ဝ ၽႅတ်ႈ ယၵ်းၸမ်ႈ မိဝ်ႈ၊ မ တၢင်ႇ ဝ ၽႅတ်ႈ ၸမ်ႈၼႃႈ မိဝ်း၊ မ တၢင်ႇ ဝ ၽႅတ်ႈ ၸမ်ႈတႂ်ႈ မိဝ်ႉ၊ မ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ မိဝ်ႊ။ မိဝ် မိဝ်ႇ မိဝ်ႈ မိဝ်း မိဝ်ႉ မိဝ်ႊ။ ယ တၢင်ႇ ဝ ၽႅတ်ႈ ယိဝ်၊ ယ တၢင်ႇ ဝ ၽႅတ်ႈ ယၵ်း ယိဝ်ႇ၊ ယ တၢင်ႇ ဝ ၽႅတ်ႈ ယၵ်းၸမ်ႈ ယိဝ်ႈ၊ ယ တၢင်ႇ ဝ ၽႅတ်ႈ ၸမ်ႈၼႃႈ ယိဝ်း၊ ယ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ယိဝ်ႉ၊ ယ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ယိဝ်ႊ။ ယိဝ် ယိဝ်ႇ ယိဝ်ႈ ယိဝ်း ယိဝ်ႉ ယိဝ်ႊ။ လ တၢင်ႇ ဝ ၽႅတ်ႈ လိဝ်၊ လ တၢင်ႇ ဝ ၽႅတ်ႈ ယၵ်း လိဝ်ႇ၊ လ တၢင်ႇ ဝ ၽႅတ်ႈ ယၵ်းၸမ်ႈ လိဝ်ႈ၊ လ တၢင်ႇ ဝ ၽႅတ်ႈ ၸမ်ႈၼႃႈ လိဝ်း၊ လ တၢင်ႇ ဝ ၽႅတ်ႈ ၸမ်ႈတႂ်ႈ လိဝ်ႉ၊ လ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ လိဝ်ႊ။ လိဝ် လိဝ်ႇ လိဝ်ႈ လိဝ်း လိဝ်ႉ လိဝ်ႊ။ ဝ တၢင်ႇ ဝ ၽႅတ်ႈ ဝိဝ်၊ ဝ တၢင်ႇ ဝ ၽႅတ်ႈ ယၵ်း ဝိဝ်ႇ၊ ဝ တၢင်ႇ ဝ ၽႅတ်ႈ ယၵ်းၸမ်ႈ ဝိဝ်ႈ၊ ဝ တၢင်ႇ ဝ ၽႅတ်ႈ ၸမ်ႈၼႃႈ ဝိဝ်း၊ ဝ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ဝိဝ်ႉ၊ ဝ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ဝိဝ်ႊ။ ဝိဝ် ဝိဝ်ႇ ဝိဝ်ႈ ဝိဝ်း ဝိဝ်ႉ ဝိဝ်ႊ။ ႁ တၢင်ႇ ဝ ၽႅတ်ႈ ႁိဝ်၊ ႁ တၢင်ႇ ဝ ၽႅတ်ႈ ယၵ်း ႁိဝ်ႇ၊ ႁ တၢင်ႇ ဝ ၽႅတ်ႈ ယၵ်းၸမ်ႈ ႁိဝ်ႈ၊ ႁ တၢင်ႇ ဝ ၽႅတ်ႈ ၸမ်ႈၼႃႈ ႁိဝ်း၊ ႁ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ႁိဝ်ႉ၊ ႁ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ႁိဝ်ႊ။ ႁိဝ် ႁိဝ်ႇ ႁိဝ်ႈ ႁိဝ်း ႁိဝ်ႉ ႁိဝ်ႊ။ ဢ တၢင်ႇ ဝ ၽႅတ်ႈ ဢိဝ်၊ ဢ တၢင်ႇ ဝ ၽႅတ်ႈ ယၵ်း ဢိဝ်ႇ၊ ဢ တၢင်ႇ ဝ ၽႅတ်ႈ ယၵ်းၸမ်ႈ ဢိဝ်ႈ၊ ဢ တၢင်ႇ ဝ ၽႅတ်ႈ ၸမ်ႈၼႃႈ ဢိဝ်း၊ ဢ တၢင်ႇ ဝ ၽႅတ်ႈ ၸမ်ႈတႂ်ႈ ဢိဝ်ႉ၊ ဢ တၢင်ႇ ဝ ၽႅတ်ႈ ယၵ်းၶိုၼ်ႈ ဢိဝ်ႊ။ ဢိဝ် ဢိဝ်ႇ ဢိဝ်ႈ ဢိဝ်း ဢိဝ်ႉ ဢိဝ်ႊ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ မႂ်ႇသုင်ၶႃႈ။